ၵၢမ်ႇၵႅၼ်ႇ ပၢႆႈတႅၼ်းသမ်ႉ ၺႃးတေႃႇ ၵူၼ်းၵၢမ်ႇၵႅၼ်ႇ ၺႃးပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈလၵ်ႉ၊ ၵူၼ်းႁၢႆႉပိူၼ်ႈၸၢင်ႈတႅၼ်း ၵူၼ်းၶႅၼ်ႇပိူၼ်ႈၸၢင်ႈပေႃႉ၊ ၵူၼ်းၸႂ်ဢမ်ႇသိုဝ်ႈ ယႃႇလိုဝ်ႈႁူမ်ႇၸွမ်းၶဝ်၊ ၵူၼ်းၸႂ်ဢမ်ႇလီ ယႃႇသီၶႆႈႁူမ်ႇတႃ၊ ၵူၼ်းၵႃႉၵူၼ်းၵူႈ သိုဝ်ႉမူႇၶၢႆမၢတ်ႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး ၸိူဝ်ႉၸႃႉမၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တီႈလႆႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆး ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်ၵႂၢမ်းယဵၼ်ငႄႈ ၵႂၢမ်းဢေႃၵႂၢမ်းၶႃႈ ၼင်ႇႁိုဝ်ႁဝ်းၶႃႈတေလႆႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၽႃႇသႃႇတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ၼင်ႇႁိုဝ်တေဢမ်ႇပွႆႇႁႂ်ႈပလၢင်ႇပဵၼ်ယုၵ်ႉယၢၵ်ႈယိုဝ်းယႃး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ် ၽႃႇသႃႇလႄႈၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇ ၸွမ်းၵၢပ်ႈၸွမ်းပၢၼ် လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း ယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇၵေႃႈမေႃဢဝ် ၵၢပ်ႈပၢၼ်ၵဝ်ႇၵေႃႈဢမ်ႇပႅတ်ႈ တၢင်းလီတၢင်းမျၢတ်ႈၵေႃႈ မီးတၢင်းၵျၢမ်ႇမႃႇၶတ်းၸႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းၺႃး ၵဵဝ်ႇၸႃး ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းယဝ်ႉ ဢမ်ႇၶိုၼ်ႈမႃးယုပ်ႈယွမ်း ၸေးၸုင်ႇတဵမ် ၵူႈသမ်ႇၵူႈလွင်ႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဝၼ်းတီႈႁွင်ႈပဵၼ်လူင်လၢင်ၵၢင်ၸႂ် မႃးၼူၼ်းတွင်းသဵင်တၢင်းၼွင်ႉမိူင်းၵႆ ၶႅၵ်ႇၶိင်ႇၵိင်ႇၶႃႇ တႃႇမိူဝ်ႈႁဝ်းတဝ်ႈ တူၵ်းပွင်ထိုင်ၼွင်ႉယၢင်းၼႆ။ မႃးယႃႇဝႆႉၸႂ်ၶိုၵ်ႉၶၢၼ်ႉလမ်ၸူး ၸၢင်ႈႁၵ်ႉၶမ်း မိူဝ်ႈယၢမ်းပီႈၵူၼ်းၼႃႇ လႄႇပျေႃႇမႃး ပျေႃႇမႃး။ ၸွင်ႇတေထိုၵ်းယႃႇပုၼ်ႈတႃႇပီႈၶႃႈလၼ်ႇၼႆၼေႃႈ။ ယူႇသမ်ႉပဵၼ်ၸေႃႈ မႃးၵႃႈၵမ်ၵိတ်ႇၶၼ် ၶွင်ၶိုၼ်းတူၼ်ႈႁိူၼ်း ၵေႃႈႁူႉၵူႈပဵၼ်သူၼွင်ႉဝၼ်းၶႃႈ။ ယၢမ်းမိူဝ်ႈႁဝ်းၶဝ်ႈၸူးၶဝ်ႈယွၼ်း ႁူႉၸၵ်းႁၵ်ႉၶမ်းႁၢင်ႈလီ ပီႈမီးၼၢင်းၼိုင်ႈ ၸွၼ်ႈပိုင်ႈယွၼ်းထၢမ်ၼႆ။ တႄႉႁႃႉ ၼွင်ႉၼႃႇ။ ပေႃးၼၼ် ႁွမ်ၵဝ်ယိၼ်းဢဝ်လီလီ ၽၢင်သီမီးငဝ်း ႁဝ်းတူၺ်းႁူႉၵူၺ်းဝႃႈ ၵႅၼ်ႇမႅၼ်ႈၸပ်းၸႂ်။ မီးလွင်ႈလႂ်ၵေႃႈလီ ပီႈဢဝ်ပုၼ်ႈၽွၼ်း ၶႂ်ႈၵွၼ်ႇၼႃႈႁိူၼ်း ႁူႉတိုၼ်း ဢမ်ႇၼႅင်ႈၶိုၼ်း ဢမ်ႇၼႅင်ႈၶိုၼ်း။ သင်ဝႃႈ ထုၵ်ႇပဵၼ်ၵိၼ်လိမ်သိမ်း မႅတ်ႉၶႄ ၵဵပ်းဝူင်ႈယူႇ ၽူႈဢွၵ်ႇၸႂ် ၸွၵ်းၼွၵ်ႈၵိုင်ႇ တေၵိုင်ႇလႆႈယူႇဝူၼ်ႉ ၶၼ်တူၼ်ႈႁိူၼ်းဢွၼ်ႇ သူႇလိုၼ်း သူႇလိုၼ်း။ ပိူၼ်ႈလွင်ႈၶိူဝ်းၸိူဝ်ႉတႆး လႆႈမီးတီႈၼႆႈ သဵၼ်ႈတၢင်းဝႆႉဝၢင်း ၶိုၵ်ႉဝၢၼ်ႈမိူင်း ယုမ်ႉထိုင်ၼွင်ႉတွင် ၶွင်မိူဝ်းတမ်းၸႂ်လႄႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်းယၢမ်းမႅတ်ႈယဝ်ႉၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး။ သိုပ်ႇထွမ်ႇငိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈၼေႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ သဵၼ်ႈတၢင်းပႆသဵၼ်ႈတၢင်း တႃႇဝုၼ်ႇပုၼ်ႈၽွၼ်း တေႁဵတ်းဢၢင်ႈသၢင်ႈ ၽွင်ၶိုင်ပွင် လွင်ႈၼႃႈႁိူၼ်း လွင်ႈၼႃႈၵၢၼ် တေလႆႈလႅၵ်ႈလၢႆႈယုၵ်ႉယွင်ႈ ပိၼ်ႇလၢႆႈ သၽႃႇဝတၢင်းပဵၼ်ၵူၼ်း တေလီသေဢွၼ်တွၼ်းသေၵဝ်ႇၶႃႈ။ ၶတ်းၸႂ်ၵျူဝ်းၸႃး ဢဝ်သႅင်ၾႆးထွင်ႇပိူင်ပၼ် ပဵၼ်ဢေႃးဝႃႇတတြႃး တၢင်းၵျူဝ်းၸႃးပီႈၼွင်ႉတႆး တေဢမ်ႇလႆႈၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇလႆႈႁိူင်းၵိူင်းၼႂ်းၶေႃႈပၺ်ႇၸ သီႇလႁႃႈပႃး ၵျူဝ်းၸႃး ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းၶႆႈႁုပ်ႈသိမ်းဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ လႆႈဢဝ်ၵႂၢမ်းတႆးပၢၼ်ၵဝ်ႇၼႄႇ ၵႂၢမ်းလူင် ၵႂၢမ်းလွင်ႈ ၶူင်းလင်ႇၵႃႇ ၵပျႃႇဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပီႈၸေးၽိင်ႈထုင်း ပၢႆးမွၼ်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၽၢၵ်ႇတွၼ်ႈ ယိပ်းယိုၼ်ႈသူင်ႇပၼ် ၵူႈတီႈၵူႈတၢင်းမဝ်ႇၵႃႈ။ ပေႃးႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႉၼင်ႇၼႆၵေႃႈ ၺႃးဝၼ်းၸၼေႇ ဝၼ်းသဝ်ထႅင်ႈၵေႃႈ တေလႆႈဢဝ်ၵွင်မွင်းသိူင်း လွမ်မုၼ်တူၼ်ၸႂ်ပၼ် လၢႆးႁႆႇၵွင်မွင်းသိူင်း။ ၵွပ်ႈဢီႈသင်လႃႇ ၵွင်မွင်းသိူင်း၊ သိူင်းၵေႃႈပွင်ႇဝႃႈ ၼင်ႇႁိုဝ်တေပဵၼ်မုၵ်ႉပဵၼ်ၸုမ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵွင်ၵူၼ်ယၢဝ်း ပိူၼ်ႈလႄႉၵၼ်ၵေႃႈ ႁဵတ်းဢဝ်မွင်းၼႆႉပဵၼ်ၵၢင်ႉ ၵူၼ်းႁႆႇမၼ်းၵေႃႉလဵဝ်ၵူၺ်း။ ၵူၺ်းၼႃႇဝႃႈ ၵွင်မွင်းသိူင်း မွင်းသိူင်း မွင်းၼႆႉ ၵူၼ်းႁႃႈၵေႃႉ တေလႆႈႁႃႈႁူၺ်ႇ၊ ၵူၼ်းႁူၵ်းၵေႃႉၵေႃႈ တေလႆႈႁူၵ်းႁူၺ်ႇ။ ႁႆႇၼင်ႇႁိုဝ် ႁႂ်ႈမၼ်းၵႂႃႇၼႂ်းတၢင်းလဵဝ်ၵၼ်၊ ႁႆႇထိူင်း ႁႆႇပၢၼ်ၵၢင် ႁႆႇၽႂ်း ႁႂ်ႈမၼ်းၽဵင်ႇပဵင်းၵၼ် ၼၼ်ႉပိူၼ်ႈထိုင်ႁွင်ႉဝႃႈ ၵွင်မွင်းသိူင်း။ ၼၢင်းယိင်းၵေႃႈႁႆႇလႆႈ ၵူၼ်းၸၢႆးၵေႃႈႁႆႇလီၶႃႈ။ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး တေလႆႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပိူၼ်ႈႁွင်ႉဝႃႈသိူင်း။ ၽူဝ်မေးပဵၼ်သိူင်းလဵဝ်ၵၼ် ပေႃႈမႄႈလုၵ်ႈပဵၼ်သိူင်းလဵဝ်ၵၼ် ဝူဝ်းၵႂၢႆးသိူင်းလဵဝ်ၵၼ် ၼၼ်ႉပိူၼ်ႈႁွင်ႉဝႃႈ မၼ်းပဵၼ်မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ယူႇၼႂ်းသိူင်းလဵဝ်ၵၼ် ပဵၼ်ၼင်ႇၼႆၶႃႈ။ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၸိူဝ်ႉၶိူဝ်းတႆး ၵူၼ်းႁဝ်းပေႃးဢမ်ႇပဵၼ်သိူင်းလဵဝ်ၵၼ်ၼႆ ႁႂ်ႈမွင်းတူၺ်းလႃႈ မၼ်းဢမ်ႇၶဝ်ႈၵၼ်ၶႃႈ။ ပိူၼ်ႈႁႂ်ႈထိူင်း မၼ်းတေႁႂ်ႈၽႂ်း၊ ပိူၼ်ႈႁႂ်ႈၽႂ်း ပိူၼ်ႈႁႂ်ႈၽႂ်းယဝ်ႉ မၼ်းတေႁႂ်ႈထိူင်း မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇႁဝ်းၶႃႈႁွင်ႉၵႂၢမ်းၵေႃႈ မိူၼ်ၼင်ႇၵၼ်ၼေႃႈ။ မိူၼ်ၼင်ႇၸဝ်ႈသင်ႇၶႃႇရႁၢၼ်း တေၵႂႃႇဝၢၼ်းပလိၵ်ႈ တေၵႂႃႇႁေႃးတြႃး ႁေႃးပလိၵ်ႈလူင်ၵေႃႈယဝ်ႉ လွတ်ႈပလိၵ်ႈၵေႃႈယဝ်ႉ ႁေႃးထမ်ႇမသၵ်ႉၵျႃႇၵေႃႈယဝ်ႉ ပိူၼ်ႈၶိုၼ်ႈသုင် မၼ်းလူင်းတႅမ်ႇ၊ ပိူၼ်ႈလူင်းတႅမ်ႇ မၼ်းယူႇၵၢင်၊ ပိူၼ်ႈယူႇၵၢင် မၼ်းတေၶိုၼ်ႈသုင် ႁႃးလူဝ်ႇၸႃႉၸိူဝ်းၼႆႉ မၼ်းဢမ်ႇၶဝ်ႈသိူင်းပိူၼ်ႈလႆႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဝႆႈၽြႃးၵေႃႈယဝ်ႉ ႁေႃးထမ်ႇမသၵ်ႉၵျႃႇၵေႃႈယဝ်ႉ ဝၢၼ်းပလိၵ်ႈၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေလႆႈၵႂႃႇၸုမ်းလဵဝ်ၵၼ် သိူင်းလဵဝ်ၵၼ်ၼၼ်ႉ ၵႂၢမ်းတႆးႁဝ်းထိုင်ႁွင်ႉဝႃႈ သိူင်း ၼႆၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၸိူဝ်ႉၶိူဝ်းတႆး လွမ်မုၼ်တူၼ်ၸႂ်ပၼ်ၶႃႈၼေႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈပွင်ႇၸႅင်ႈလႅင်းၼႂ်း ဢထိပ်ႉပႄႇတီႈပွင်ႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵၼ်ႇတေႃးတေႃး တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၸိူဝ်းၸႃႉလႆႈသျႄးပၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 16 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁွၵ်ႇၶဝ်ႈမုၼ်းၶႃႈ။ လိူၼ် 9 ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉၶႃႈ၊ တေလႆႈလပ်း 14 ၶမ်ႈ။ လိူၼ် 9 တေၵႂႃႇလွင်ႈ 14 ၶမ်ႈ လိူၼ် 9 လွင်ႈ 14 ၶမ်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 23 တေပဵၼ်လိူၼ် 9 လပ်း။ လိူၼ် 9 ပွင်ႇဝႃႈ ပဵၼ်လိူၼ်မၵ်းၶမ် ၶွင်ၵူၼ်းလုၵ်ႈဝၼ်း ၵျႃႇတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းဢႅၵ်ႇ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မၼ်းလီမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းသွင်လုၵ်ႈဝၼ်းၼႆႉၶႃႈ။ ဢမ်ႇဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး တေၸႃႉၶႂၢၵ်ႈၵေႃႇတင်ႈ တၢင်းမၢၵ်ႈမီး ၸီးပွႆးယေး ၽူဝ်မေး တေၸႃႉၽုၺ်ႇပၢင်လိၵ်ႈပၢင်တြႃး ၵျူဝ်းၸႃးႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ပၢၼ်ၵူၼ်းႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶႃႈ။ သွင်သုရသတိၼႆႉ ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇႁဵတ်းၵၼ်လႃးလႃး။ ပေႃးၺႃးဝၼ်းပႅတ်ႇ ၶွင်ဝူင်ႈ ၶွင်ဝၼ်း ၶွင်လိူၼ်ၶႃႈ။ မိူၼ်ၼင်ႇလိူၼ်ၵဝ်ႈ ပႅတ်ႇသွင်လုၵ်ႈဝၼ်း ၵျႃႉတေလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ယဝ်ႉၵေႃႈ ၶႃႈႁဝ်းပဵၼ်ၵူၼ်းၵျႃႉတေလႄႈၸၼေႇလူး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၵဝ်ႈ ၸွင်ႇလႆႈလီၶႃႈႁိုဝ် ဢမ်ႇလူဝ်ႇလီၵၢတ်ႇလီၵျႃႉ တႃႇတီႈတေလႆႈၵူဝ်းၵႂၢႆႇတႆႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇဢူၼ်ႈ တေဢမ်ႇပိူဝ်ႉ တေဢမ်ႇႁိူဝ်ႉ တေဢမ်ႇသုမ်းပႅတ်ႈလၢႆ တၢင်းၵႃႉတၢင်းၶၢႆ တၢင်းပဵၼ်ယူႇၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ တႃႇတီႈတေလႆႈၵူဝ်းၵႂၢႆႇတႆႈပႅတ်ႈၵၼ်ၵေႃႈ ယွၼ်းႁႂ်ႈလႆႈပဵၼ်လိူၼ်လပ်း လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်တီႈၸႃႉ ႁဵတ်းလႄႈၵေႃႇတင်ႈပုၵ်းတင်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈၵေႃႈတေလႄႇၵၼ် လူင်းဢလၢင်းၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းလိူၼ်လပ်းၼေႃႈ။ လိူၼ်ၵဝ်ႈတေၵႂႃႇလပ်းၸၼေႇ ဝၼ်းသဝ် ထီႉ 23 ၼႆႉယဝ်ႉၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇမႃးဝႆႉ မိူဝ်ႈၼႆႉ ဢမ်ႇပႆႇလီတေၽႂ်ၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ၺႃးဝၼ်းၽိတ်ႈ လိူၼ်ၵဝ်ႈလွင်ႈ 7 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း ဢမ်ႇပႆႇလီတေၽႂ်ၸပ်းတဵၼ်းတႆႈ။ ပၢႆဢမ်ႇပေႃးမိူဝ်ႈၼႆႉၶႃႈ ဢမ်ႇလီတေၸႃႉတေၼႃႈႁိူၼ်း ဢမ်ႇလီတေၸႃႉသိုဝ်ႉၶူဝ်းလဵင်းၶူဝ်းၶွင်ၶူဝ်းၵုၼ်ႇ တီႈမၼ်းၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢမ်ႇလီႁဵတ်းလႃးလႃး မၼ်းတေယူႇၸွမ်းႁဝ်းဢမ်ႇႁိုင် ၵႆႉတူၵ်းတၢင်းလူႉတၢင်းသုမ်း တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းဢုၵ်ႉၸႃႇပိၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇၽီလူင် ယူႇၼႃႈၽၢႆႇတၢင်းဢွၵ်ႇပႃး မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉၽဝ်ႁႆႈၽဝ်သူၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈ ၽီၵိၼ်ၵႆႇဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႆႇၶႆႇၶႆႇၶၼ်ၵႆႇတေႃႇ လွင်ႈၼႆႉလီငိူင်ႉဝႄႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉမီးတၢင်းၵဵဝ်ႇၸႃး လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၶႅၼ်းတေႃႈဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸႃးဢဝ်ၽႂ်ၸပ်းတဵၼ်းတႆႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း တေဢဝ်ၼႆႉၵႂႃႇ တႃႇတီႈတေၽႂ်ၸပ်းတဵၼ်းတႆႈလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 17 ၶႃႈ ဝၼ်းမိူဝ်ႈၽုၵ်ႈလႆႈ ပဵၼ်လိူၼ် 8 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 19 လိူၼ် 9 လွင်ႈ 10 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ တႃႇတီႈတေၵူဝ်းၵႂၢႆႇၽႂ်ၸပ်းတဵၼ်းတႆႈလႆႈ ဝၼ်းပုတ်ႉတႁူး ဝၼ်းပုတ်ႉ ထီႉ 20 လိူၼ် 9 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 22 လိူၼ် 9 လွင်ႈ 13 ၶမ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵႅဝ်ႈ ၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ 3 ဝၼ်းလီ 4 ဝၼ်းၶႆႈ 3 ဝၼ်းၵေႃႈၶႆႈႁႆႈ 4 ဝၼ်းၵေႃႈၶိုၼ်းလီ ပီတင်းပီ ပေႃးဢမ်ႇလႆႈယူႇလီမၢၵ်ႈမီးမိူၼ်ၼင်ႇပိူၼ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလွႆးပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ် ထီႉ 23 လိူၼ် 9 လပ်း ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉၵိူတ်ႇပီမႃႉၶၢမ်ႇၶႃႈ ၼွင်ႉတႃႇမႆႈၸႂ်ၸွမ်းၼႃႈ ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်တေဢမ်ႇလႆႈသုမ်းလိူတ်ႈသုမ်းၼိူဝ်ႉ ၸႃႉၸိူဝ်းၼႆႉ ၸိူဝ်းၸႃႉၺႃးဢတၢတ်ႈ ၺႃးဢၸုၼ်းပိူၼ်ႈ ပိူၼ်ႈႁဵတ်းတၢင်းတီႈဢမ်ႇလီသႂ်ႇ ၺႃးသၢႆလမ် တႃႇတီႈတေမႃးယႃႉတဝ်ႈၵဝ်း တေႃႇၼႃႈႁိူၼ်း တေႃႇၼႃႈၵၢၼ် တေႃႇတၢင်းမၢၵ်ႈမီး ၸီးပွႆးယေး ၽူဝ်မေး ၼင်ႇႁိုဝ် ၸိူဝ်းၸႃႉတီႈဢမ်ႇလီ ၵူႈသမ်ႇၵူႈလွင်ႈ တေဢမ်ႇလႆႈၶဝ်ႈမႃးထိုင်ႁိူၼ်းထိုင်ယေး ထိုင်တူဝ်ထိုင်ၸႂ် ထိုင်ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တေဢမ်ႇလႆႈလူႉသုမ်းၼၼ်ႉ ၼွင်ႉတႃႇမႆႈၸႂ်ၸွမ်းၼႃႈၵေႃႈ ၵေႃႉၵိူတ်ႇပီမႃႉၶၢမ်ႇၼေႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် သတိလွင်ႈၽေးၶိူင်ႈၸၢၵ်ႈ ၵူဝ်လႆႈသုမ်းတိၼ်သုမ်းမိုဝ်း သုမ်းႁူသုမ်းတႃ သုမ်းၶႅၼ်သုမ်းၶႃ လိူတ်ႈတူၵ်းယၢင်ဢွၵ်ႇ ၸႃႉၸိူဝ်းၼႆႉ ၵူဝ်လႆႈလူႉသုမ်း တူၵ်းတၢင်းလူႉသုမ်းၵၼ် တၢၼ်ႇလီလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၼင်ႇႁိုဝ်ႁဝ်းၶႃႈတေလႆႈပူၼ်ႉၶၢဝ်းတၢင်း ၽွင်းယၢမ်းၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉလႆႈ ၶိူဝ်းတႆးႁဝ်း လိူၼ်လပ်းမႃး ပိူၼ်ႈလႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ယႃႇပေလႆႈၵၢတ်ႇလႆႈၵျႃႉ ၼႂ်းဝၼ်းၸၼေႇ ဝၼ်းသဝ် ထီႉ 23 လိူၼ် 9 လပ်းၼႆႉၶႃႈၼေႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ၵူဝ်းၵႂၢႆႇတႆႈပႅတ်ႈၵၼ်ၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႂ်ႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ပူႇၸေႃႇလႆႈတီႈလဵဝ်ၶႃႈ ပေႃးပဵၼ်တီႈၵျွင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၽုၵ်ႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးၸေးၸုင်ၶႃႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ပီႈၼွင်ႉတၢင်းသၼ်ပူ လိူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၵႂႃႇတီႈမႃးလႆးသမုၼ်ၽႆး တီႈသႅင်ႇတီႈပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၸွမ်တွင်းၶႃႈ ၵႂႃႇတီႈမႂ်ႇၼေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်း ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ပုၵ်ႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ပုၵ်ႇၸေႃႇၵူဝ်းၵႆႇလႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူဝ်းမွၵ်ႇ ပုၵ်ႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉတၢင်းမႄႈၸႅမ်ႇၼေႃႈ။ ပၢႆဢမ်ႇပေႃး ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ။ မီးလွင်ႈတၢင်းသုၵ်ႉသၵ်ႉ တီႈလႆႈတွင်ႈထၢမ် ႁႄႇလူဝ်ႇ ပေႃႈၸေးလေး လွင်ႈၶႅပ်းဝႂ် လွင်ႈဝႂ်ၵႅမ်တူဝ် ၵႂႃႇၵပ်းသိုပ်ႇယဝ်ႉ ၵမ်းပိူၼ်ႈဝႃႈ ဢဝ်ဢၼ်ၼၼ်ႉထႅင်ႈ ဝႃႈဢဝ်ဢၼ်ၼႆႉထႅင်ႈ ယူႇတႃႇသေႇ။ ၵႂႃႇပၢတ်ႈၵေႃႈ တေလႆႈဢဝ်မႃးထႅင်ႈမဵဝ်း၊ ၵႂႃႇထႅင်ႈပၢတ်ႈၵေႃႈ ႁႂ်ႈဢဝ်မႃးထႅင်ႈသွင်မဵဝ်း၊ ၵႂႃႇပၢတ်ႈတီႈသၢမ် ႁိုဝ် ဢဝ်ဢၼ်ၼၼ်ႉထႅင်ႈ ဢဝ်ၵူၼ်းၵေႃႉၼၼ်ႉမႃးထႅင်ႈ၊ မိူဝ်ႈလႂ်မၼ်းတေယဝ်ႉ ယႃႇၶေႇၶျႃႇ ၸႃႉၸိူဝ်းၼႆႉ မီးတၢင်းသုၵ်ႉသၵ်ႉယူႇ လွင်ႈၸႃႉၸိူဝ်းၼႆႉ။ ၵမ်းၵေႃႈဢဝ်ပူႇၵၢင်ႉမႃးလႄႈ ၵမ်းၵေႃႈဢဝ်ပူႇႁဵင်မႃးလႄႈ ၵမ်းၵေႃႈဢဝ်မႄႈၵဵပ်းမႃးလႄႈ ၵမ်းၵေႃႈဢဝ်ၼၼ်ႉဢဝ်ၼႆႉမႃးယူႇတႃႇသေႇ ၸႃႉၸိူဝ်းၼႆႉၼေႃႈ။ ၸိူဝ်းၸႃႉ ၵႂႃႇၵပ်းသိုပ်ႇယဝ်ႉ ဢမ်ႇပႆႇဢွင်ႇမႅင်ႇ ၽူႈယႂ်ႇၵူၼ်းလူင် ဢမ်ႇပႆႇမဵတ်ႉတႃႇဢီးလူၶႃႈ။ ယႃႇပေလိုမ်းၶႃႈ ၵွပ်ႈပိူဝ်ႈႁဝ်းတိုၵ်ႉတူၵ်းယူႇၼႂ်းၽွင်းယၢမ်း ၵႂၢမ်းၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ မၼ်းဢမ်ႇႁိုဝ်ႁိုင်ပိူင်သႂ် ႁဝ်းတိုၵ်ႉတူၵ်းယူႇၼႂ်းၵႂၢမ်းၸတႃႇဝႃႇသၼႃႇ တူၵ်းယူႇတၢင်းလပ်းသိင်ႇၽိတ်းၼႆလႄႈ ဝၼ်းလိူၼ်လပ်းၼႆႉ တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈၶႃႈ။ ၼင်ႇႁိုဝ်ပိူၼ်ႈတေႁၼ်တၢင်းလီတၢင်းမျၢတ်ႈ ၵႂၢမ်းၸတႃႇဝႃႇသၼႃႇႁဝ်း တေႁိုင်ပိူင်သႂ် ၼင်ႇႁိုဝ်ၸႂ်တီႈပိူၼ်ႈမီးတၢင်းမဵတ်ႉတႃႇ တေဢီးလူတေႃႇႁဝ်း ၵႂႃႇပွၵ်ႈလဵဝ် ၵႂႃႇပၢတ်ႈလဵဝ် ႁႂ်ႈမၼ်းယဝ်ႉ ယႃႇၶီႈၶျႃး။ ဢဝ်ၼႆႉမႃးလႄႈ ပိူၼ်ႈတႅမ်ႈပၼ်ယဝ်ႉ ၼင်ႇပၢတ်ႈၼိုင်ႈ ဢဝ်ၼၼ်ႉမႃး၊ ၼင်ႇပၢတ်ႈသွင် ဢဝ်ၼႆႉမႃး၊ ၼင်ႇပၢတ်ႈသၢမ် ဢဝ်ၼႆႉမႃး၊ ၵႂႃႇပၢတ်ႈလဵဝ် ႁႂ်ႈမၼ်းၼမ်ႉယဝ်ႉ သေၶျွင်ႈသေၶျႃး တႃႁဝ်းၶႃႈ တေဢမ်ႇလႆႈသုမ်းၶၢဝ်းတၢင်း လွင်ႈႁႃၵိၼ်ႁႃယမ်ႉ လွင်ႈၼႃႈၵၢၼ်ႁဝ်း။ ယႃႇပေလိုမ်းၶႃႈ လိူၼ်လပ်းၼႆႉ ၵူဝ်းၵႆႇတႆႈပႅတ်ႈ သူးတွင်းတိူင်ႇ ႁႂ်ႈၽူႈယႂ်ႇၵူၼ်းလူင် ၽူႈၶႄၽူႈၵၢင်ႉ ဢုၵ်ႉၵထ သြႃႇသမႃး ပေႃႈလဵင်ႉမႄႈလဵင်ႉၵေႃႈယဝ်ႉ ႁႂ်ႈပိူၼ်ႈလႆႈမဵတ်ႉတႃႇဢီးလူတေႃႇႁဝ်း ၼႆပုၼ်ႈၼိုင်ႈၶႃႈၼႃႈ ၸိူဝ်းၸႃႉၼႆႉၼေႃႈ။ ဢမ်ႇၼၼ် မီးယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီ တိုၵ်ႉၺႃးတိၵ်ႉၺႃးၺွပ်း ၺႃးမၢပ်ႇၺႃးမႂ်ယူႇ ၸႃႉၸိူဝ်းၼႆႉ ၺႃးၶွင်လမ်ဝႃႈ ၺႃးဢၸုၼ်းပိူၼ်ႈဝႃႈ ပိူၼ်ႈႁဵတ်းသႂ်ႇဝႃႈ ပိူၼ်ႈယႃႉတေႃႇၼႃႈႁိူၼ်းဝႃႈ ဢဵၼ်းဢၼ်တီႈတေၵူတ်ႉဢဝ်ၽူဝ်ဢဝ်မေးဝႃႈ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ တႆႈပႅတ်ႈ ၼႂ်းဝၼ်းလိူၼ်လပ်းၼႆႉ မၼ်းတေၸဵဝ်းမဝ်မၢင် ၶူင်းၵၢင်ၼႆႉ တေႁဵတ်းႁႂ်ႈ ၽူဝ်ဢမ်ႇလႆႈၽၢၼ်မေး မေးဢမ်ႇလႆႈၽၢၼ်ၽူဝ် ပေႃႈမႄႈဢမ်ႇလႆႈၽၢၼ်လုၵ်ႈ လုၵ်ႈလၢင်းဢမ်ႇလႆႈၽၢၼ်ပေႃႈၽၢၼ်မႄႈ ၵႄႈၵၢင်ၵမ်ႇၽႃႇလေႃးၵ ၼင်ႇႁိုဝ်တေပဵၼ်ၽွၼ်းလီၽွၼ်းၶျႃႉ ၸိူဝ်းၸႃႉႁဝ်းၶႃႈယုမ်ႇယမ် ၸိူဝ်းၸႃႉႁဝ်းၶႃႈၼပ်ႉယမ် ၸိူဝ်းၸႃႉႁဝ်းၶႃႈၵူဝ်းၵႂၢႆး ဝိၼ်ႇဝၢႆႇတေလီသေဢွၼ် တွၼ်းသေၵဝ်ႇ တေလႆႈတူဝ်ႈတွၼ်းၵႂႃႇၼႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပၢႆဢမ်ႇပေႃး ၸိူဝ်းၸႃႉႁဵတ်းပၢႆးမၢၵ်ႈမီးယဝ်ႉ ၺႃးၵူၼ်းတီႈပိူၼ်ႈၶီၶွႆ ၶီသိၵေႉသေၼေႇ ဢဵၼ်းဢၼ်တီႈတေယႃႉတဝ်ႈၵဝ်ႇ ပၢၼ်ၵူၼ်းႁဝ်းၼႆႉလူး တႃလမ်ႁၼ်ငိုၼ်းၽိူၵ်ႇ တႃလိူမ်ႇႁၼ်ငိုၼ်းသႃး ပႃးၵၼ်ၵႂႃႇ ပႃးဢဝ်သြႃႇတီႈမီးတၢင်းလပ်းသိင်ႇၼႂ်းမၢၵ်ႇႁူဝ်ၸႂ် ၶတ်းၸႂ်တႃႇတီႈတေဢဝ်ၶွင်တီႈဢမ်ႇလီ မႃးပိုဝ်ႉမႃးထိုမ်သႂ်ႇႁဝ်း မႃးႁဵတ်းသႂ်ႇတီႈပၢႆးမၢၵ်ႈမီး မႃးႁဵတ်းသႂ်ႇၼႃႈႁိူၼ်းႁဝ်း ၸႃႉၸိူဝ်းၼႆႉ လိူၼ်လပ်းပေႃးလႆႈတႆႈပႅတ်ႈယဝ်ႉ ၸႃႉၸိူဝ်းၼၼ်ႉ မၼ်းတေဢမ်ႇၶဝ်ႈမႃးထိုင်တူဝ်ႁဝ်း တေဢမ်ႇၶိုၼ်ႈမႃး တေ တဵမ်ၶဝ်ႈမႃးထိုင်ၼႃႈႁိူၼ်းတႃယေးႁဝ်း ပိူၼ်ႈလႄႉၵၼ်ၵူဝ်းၵႂၢႆးၶႃႈ။ ၵွပ်ႈဢီႈသင် ၵွပ်ႈပိူဝ်ႈလႆႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉ တူၺ်းငဝ်းပႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်ၼႆႉ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈၼၼ်ႈၶႃႈ။ တီႈသႅင်ႇပိူၼ်ႈသွမ်ႈပိူၼ်ႈမႄး မိုဝ်းထိုဝ်ၽူင်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး ပီႈၼွင်ႉႁူၺ်ႈၽႃ ပီႈၼွင်ႉထမ်ႈပႃၼေႃႈ တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆးၶႃႈ။ ယဝ်ႉၵေႃႈ တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၵူဝ်းၵႂၢႆးလႆႈ ၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ မႃးပုၵ်ႈၸေႃႇၵူဝ်းၵႂၢႆးၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ လုၵ်ႉၵဵင်းမႆႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇသၢႆႉမိုဝ်းႁဝ်းၶႃႈ ၸရိယႃးသိင်ႇၵိူဝ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ႁူၵ်းၽူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႇၵႂၢႆး လူင်းတူင်ႈၼႃးႁၢင်ႈပႃထႆး ႁိူၺ်း ႁိူၺ်း ပွၵ်ႈၵႂႃႇပွၵ်ႈမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်းပၼ်ႇၶႅမ်ႉ လႅပ်ႈငၢၼ်းငွင်း ႁိုတ်ႉထႃႉၵႂၢႆး ဢၢႆထိုၵ်းငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်း သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃႈ ပွၵ်ႈလေႃးၽႃႉၶဝ်ၸဝ်ႈၼႃးၼမ် ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်း မိုဝ်းသူၸဝ်ႈယႃႇဝႃႈတေပွၵ်ႈ ၶႅၼ်းထႅင်ႈတၢင်းသဵမ်လဝ်ႈၵူမ်ႈ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်မႃး ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ် ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ်။ ဢူဝ်ႈ ယူႇတၢင်းၼႆႉ တေပုၵ်ႈၸေႃႇလႆႈတီႈလႂ်ဢေႃႈ၊ ယူႇတၢင်းၼၼ်ႉ တေၵူဝ်းၵႂၢႆႇၶွင်တႄႉတႄႉလႆႈတီႈလႂ်ၶႃႈ။ ဢူဝ်း တွင်ႈထၢမ်ထိုင်ပၢင် ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇ မိူဝ်ႈၽွင်းယၢမ်းၶၢဝ်ႇ ၽုၺ်ႇၵႂၢမ်းၵေႃႈလႆႈ မိူဝ်ႈၽွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈၵေႃႈလႆႈ။ ၶွပ်ႈၶုၼ်မုၼ်တၢင်ႇၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၸူမ်းသိူဝ်းၸွမ်း ပေႃႈလဵင်ႉမႄႈလဵင်ႉႁဝ်းၶႃႈ။ ပေႃးပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 18 ၼႆႉ တေပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ပေႃးပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇဝႃႈ ပေႃးဝၼ်းႁူဝ်ၶဝ်ႈၼၼ်ႉ ပဵၼ်ဝၼ်းမူၺ်ႉ လွင်ႈငိုၼ်းလွင်ႈၶမ်း ပိူၼ်ႈၵေႃႈတေလႄႇၵၼ်ငိူင်ႉဝႄႈယူႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းလႃႇ ဝၼ်းၸၼ် ထီႉ 18 လိူၼ် 9 လွင်ႈ 9 ၶမ်ႈၼၼ်ႉ ဢမ်ႇၸႂ်ႈမူၺ်ႉလွင်ႈငိုၼ်းလွင်ႈၶမ်း ပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တေမူၺ်ႉလွင်ႈငိုၼ်းလွင်ႈၶမ်း တေပဵၼ်ပွၵ်ႈတႃႇႁူး ဝၼ်းပုတ်ႉ ထီႉ 20 လိူၼ် 9 လွင်ႈ 11 ၶမ်ႈၼၼ်ႉ ဢၼ်ၼၼ်ႉပဵၼ်ဝၼ်းမူၺ်ႉလွင်ႈငိုၼ်းလွင်ႈၶမ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႂၢႆႇ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ ပုၵ်ႈၸေႃႇလႆႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မူင်ႈပွၵ်ႉ သၼ်ယွမ်ႇသၢမ်ပူႇ သႅၼ်ႁႆမႁႃထၢတ်ႈ မိူဝ်းတီႈသၼ်ယွမ်ႇသၢမ်ပူႇ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်း ဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၶႃႈ ယွၼ်းႁႂ်ႈလႆႈပဵၼ်ဝၼ်းဢၢင်ႇၵႃႇ ထီႉ 19 ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 22 ၶႃႈ လိူၼ် 9 လွင်ႈ 10 ၶမ်ႈ လႄႈ လိူၼ် 9 လွင်ႈ 13 ၶမ်ႈ လဵင်ႉၸဝ်ႈတီႈၸဝ်ႈတၢင်း ၽွင်းယၢမ်း ၼႂ်းလိူၼ် 9 လွင်ႈ ၼႂ်းဝႃႈၼင်ႇၼႆ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်လဵင်ႉ ၶွင်လိပ်းၶွင်ၶဵဝ် ပဵၼ်ၼိူဝ်ႉပဵၼ်ပႃ ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်မၢၵ်ႇမႆႉၼႄႇ ၶဝ်ႈမုၼ်းၼမ်ႉၼူမ်းၼႄႇ ၸႃႉၸိူဝ်းၼႆႉၵႃႈၼၼ်ႉၵူၺ်း ၼႂ်းၽွင်းယၢမ်း ၼႂ်းဝႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ် ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလီလဵင်ႉၶႃႈ ပဵၼ်ဝၼ်းသိၼ်ဝၼ်းၽြႃး လိူၼ် 9 လွင်ႈ 8 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ၼႂ်းဝဵင်းၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႉ ႁိမ်းၵဵတ်ႉၵႃႇ တႃႈလူၼ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်း ၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ တႃႇတီႈတေသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူး ၵၢင်ၶိုၼ်းယႃႇႁူး သိုဝ်ႉဝၼ်းပွၵ်ႈတႃႇႁူး ဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇ ဝၼ်းသဝ် ပီၼႆႉ သတိလွင်ႈၽေးၶိူင်ႈၸၢၵ်ႈ ယႂ်ႇယႂ်ႇၼမ်ၼမ် ၸိူဝ်းၸႃႉယူႇၼႂ်းၵႄႈၵၢင် လႆႈပဵၼ်ၽူႈထိင်း လႆႈပဵၼ်ၽူႈၸႂ်ႉၶိူင်ႈၸၢၵ်ႈ ယူႇတႃႇသေႇ လူတ်ႉလႃးၵႃးၶီႇ ၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ လွင်ႈသီ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းၸၼေႇ ဝၼ်းသဝ် ၵူၼ်းဝၼ်းၸၼေႇ ဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီမူၼ်ႇထွမ်ႇမူၼ်ႇၼုမ်ႇ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶဝ် ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃး သႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်း သူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸွတ်ႇတီႈၼၼ်ႈၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႈတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ပႃႇၵေႃႉလမ် ပႃႇၵေႃႉတႆးယႂ်ႇၼေႃႈ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸွတ်ႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸွတ်ႇလႆႈ တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်ဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ၵမ်းတေမႃးသိုပ်ႇၽတ်းႁေႃး ပိုၼ်ၽႄႈပျႃးၼႄပၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မီးၵူၼ်း လၢႆၸဝ်ႈလၢႆပႃး လၢႆဢၢႆႈယွႆႈၼေႃႈ တုၵ်းယွၼ်းၼမ်ႉၵႂၢမ်းၶွင်ၼွင်ႉၼၢင်းၶမ်းယုမႃးၶႃႈ။ ပိုတ်ႇၽုၺ်ႇၼႄပၼ် သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ႁဵင်ၵႂၢမ်းတွၼ်ႈၸူး ပီႈၸိူဝ်းၼွင်ႉမိူဝ်းသၢင်ႈမိူင်း ဢႃႇၵႆႇဢႃႇတၢင်ႇၼႄ သူၸဝ်ႈမိူဝ်းသၢင်ႈသဝ်း တီႈမိူင်းၸိုင်ႈထႆး လႄႈ မိူင်းဢႃႇၵႄႇ မိူင်းမၢၼ်ႈ ဢင်းၵိတ်ႉၼႆၵေႃႈ ယိၼ်းၼႃႇၶေႃႈၵႂၢမ်း လွင်ႈသူၽေႃႈၶွႆႈ ဝႆႉတၢင်းၸႂ်လီ သွင်ႁူထွမ်ႇလွႆးလွႆးၼႃႇ ၸဵမ်ပီႈဢၢႆႈပီႈၼၢင်း ပီႈမုၼ်ၸဝ်ႈၸၢင်း သၢင်ႈမိူင်းပိူၼ်ႈႁဵၼ်းမေႃပိင်ႇၺႃႇ သေမၼ်းလွင်ႈယိင်းလွင်ႈၸၢႆး လႄႈတင်းၸဝ်ႈၽြႃးမျၢတ်ႈ မီးမုၼ်ၼႃႇသင်ႇၶႃႇ ပေႃးဢၼ်ႁပ်ႉဝႆႈသုမ်းၶူး လႆႈတၢင်းမေႃပိင်ႇၺႃႇ တဵမ်ထူၼ်ႈၸႂ်ဢၢင်ႈဢၢၼ်း ယဝ်ႉၶိုၼ်းပွၵ်ႈမိူင်းတႆး ဢွၼ်ၵၼ်ပွင်ႇဝႆးဝႆးၼႃႇ မိူင်းၸိုင်ႈတႆး ပႆမွင်းသူယူႇၶႃႈ။ သိူဝ်ပီႈသိူဝ်ၼွင်ႉ ၶမ်းပေႃႈလေႃး မႄႈမွင်း ပႆတၢင်းလင်ယူႇၶႃႈ တေသမ်ႉလိုမ်းဝူၼ်ႉလိုမ်းမႃးသွၼ် သေမၼ်းလဵၵ်ႉၼုမ်ႇႁတ်းႁၢႆး လႄႈသၢဝ်ဢွၼ်ႇ မိူဝ်းသၢင်ႈမိူင်းပိူၼ်ႈ ႁႃၶဝ်ႈၶမ်ႈမႃးငိုၼ်း ပေႃးဢၼ်လႆႈယဝ်ႉဝၢႆႇမႃးၶိုၼ်းၼေႃႈ ၸဵမ်ၼႃႈဢႃႇပႃႇလုင်း မိူဝ်ႈလဵဝ်ၼႆႉ မိူင်းၸိုင်ႈတႆး ႁၢင်ႈႁူဝ်မွင်ယူႇၸွတ်ႇ ၸွမ်းၵွပ်ႈသူၸဝ်ႈယၢၼ်ပၢႆႈမိူင်းဢႃႇၵႂႃႇ ယၢၵ်ႈတူၺ်းမိူင်းႁဝ်း ပဵၼ်ယိင်းလဵၵ်ႉၼႂ်းသႂ်ၼႃႇၼႃႇ မၢင်တီႈမိူင်းဝၢၼ်ႈပေႃးႁၢမ်း ၶွင်ဢၼ်တႆးႁဝ်းယုမ်ႇဢဝ်ၵႂၢမ်း ၼမ်ႉလၢႆးၶေႃႈၵႂၢမ်းလၢတ်ႈၵူၼ်းဢၼ်တၢင်ႇၸၢတ်ႈ ပေႃးၶႃႈၼၢင်းၼွင်ႉယိင်းလၢတ်ႈၽိတ်းၼႃႇၵႂႃႇ ပေႃးဢၼ်သူၸဝ်ႈငိၼ်းယဝ်ႉၼႂ်းသႂ်ဢမ်ႇသႃႇ ၼႆၵေႃႈၶမ်းၶႃႈလၢတ်ႈၼွင်ႉယိင်းႁၵ်ႉသူၸဝ်ႈယွၼ်းၼႃႇၼွင်ႉ ၶႂ်ႈယွၼ်းၽၢၵ်ႇထိုင်ၸွမ်းၼေႃႈ မိူဝ်ႈလဵဝ်ၼႆႉ မိူင်းၸိုင်ႈတႆးၵေႃႈ ႁိုဝ်ပႃးမီးလွင်ႈၵတ်းယဵၼ်ထၢင်ႇႁၢင်ႈ ၼႆၵေႃႈ ၶမ်းၶႃႈယိၼ်းႁူႉယိၼ်းၼႃႇၵေႃႈ ၵွၼ်ႇၸႃႉႁဝ်းၽွမ်ႉၵၼ်တႄႉတၢင်းဢွင်ႇ ၶွင်ပိူဝ်ႈပဵၼ်ပုၼ်ႈၽွၼ်းၼႃႇႁဝ်း ယႃႇပေမိူဝ်းသဝ်းမိူင်းၵႆႁိုင်ၼႃႇဢႃႇလႃႇၼေႃႈ ဝၼ်းၼိုင်ႈမိူင်းၸိုင်ႈတႆးၵေႃႈ တေၸၢင်ႈၵတ်းယဵၼ်ယူႇၶႃႈ။ ၸိူဝ်းၵေႃႉႁၼ်ၵေႃႉသိုၵ်းၵေႃႈ ယင်းတိုၵ်ႉၶတ်းၸႂ်ယူႇၶႃႈ။ ဢွၼ်ၽွမ်ႉၵၼ်လႃႈတႆးယႃႇယႂ်ႇ ဢွၼ်ၽွမ်ႉၵၼ်ပွၵ်ႈမႃးသၢင်ႈမိူင်းလႄႈႁိူၼ်းၼႃႇမႂ်ႇ။ ဢေႃႈၶႃႈ ၸူမ်းၸွမ်းၶႃႈ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၸူမ်းၸွမ်းပေႃႈလဵင်ႉၶႃႈ တီႈယူႇတၢင်းမႄႈတႅင်ၶႃႈ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းဝဵင်းပႃႇပဝ်ႇ မႄႈထဝ်ႈတီႈယူႇတၢင်းမိူင်းၽၢင် ပီႈၼွင်ႉတၢင်းၶျႆးပၵၢၼ် လႄႈ မႄႈဝၢင်း ပီႈၼွင်ႉႁဝ်းၶႃႈ ပဵၼ်ပေႃႈၶမ်းမႄႈၸၢင်ႉ လူင်းဢလၢင်းၽိတ်ႈပၢင်း ပုၵ်ႈၸွတ်ႇတီႈၼၢင်းၽိူၵ်ႇဢၢင်ႇၶဝ်မႃးၵူႈၵႆႇတႆႈ လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး ပီႈၼွင်ႉလွႆသၵဵတ်း ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလွႆၶမ်း ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸွတ်ႇၵူႈၵႆႇလႆႈ တီႈလဵဝ်ၶႃႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ႇဢေႃႈ လႆႈလိုဝ်ႈၵၢၼ်ပေႃႈၸေးလေး လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၼေႃႈ။ ၵႂႃႇပုၵ်ႈၸေႃႇၵူဝ်းၵွႆႇတီႈလႂ် သၼ်ႇတႃႇၵၢင်ၸႂ် ပၢတ်ႈထၼႃႇ တီႈႁဝ်းမီးတၢင်းသတ်ႉထႃႇ ၼင်ႇႁိုဝ်ႁဝ်းၶႃႈၵႂႃႇယဝ်ႉ တေပုၵ်ႈၸေႃႇၵူဝ်းၵွႆႇလႆႈ ၶွင်တႄႉတႄႉ လႆႈလႂ်ပၢတ်ႈလႂ်ၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ ဢႃးၵူဝ်းပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ လႆႈၶႃႈ။ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ်ၼေႃႈ။ တီႈဝဵင်းၵုမ်ၵၢမ်ၶႃႈ တႄႇၼင်ႇၽိူၵ်ႇဢၢင်ႇၶၢဝ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁူမ်ႈလူၺ်ႈမၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈသႅင်လၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇၼႃႈၵျွင်းဝတ်ႉၶူင်းပဝ်ႇ ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်းႁဝ်းၶႃႈ သႅင်လၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 17 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၶႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025၊ ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇၶႃႈဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈလႆႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ပဵၼ်ဝၼ်းလီဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇဝႃႈ ၸိူဝ်းၸႃႉႁဝ်းၶႃႈ ဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉလီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၶိၼ်းၵၼ် ပၼ်ၶတိသဵတ်ႈၸႃႇ တေၼႃႈႁိူၼ်းတႃယေး ဢမ်ႇလီႁဵတ်းၶႃႈ။ ပဵၼ်ၼႂ်းဝႃႇ ပဵၼ်ဝၼ်းသိၼ်ဝၼ်းၽြႃးပႃး ၼႃႈႁိူၼ်းႁဝ်းတေဢမ်ႇတူဝ်ႈတွၼ်း ၼႃႈႁိူၼ်းတေဢမ်ႇမူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆဢမ်ႇပေႃးပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈၼႃႇ မွင်ၵေႃႉလႃႈလီႁဵတ်းၵႂႃႇ ၸွင်ႇႁၼ်ၶႃႈ။ လုၵ်ႈယိင်းတိုၵ်ႉတေတႄႇၼႃႈႁိူၼ်း တိုၵ်ႉမၼ်ႈၵႅၼ်ႇႁိုဝ် ပေႃႈၵေႃႈလူႉႁၢႆတၢႆပႅတ်ႈ မႄႈၵေႃႈလႆႈၽၢတ်ႇယၢၼ်ပႅတ်ႈၼႃႇ။ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈၼေႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉမိူင်းတႆးၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇလႆႈတီႈဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တေမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းတၢင်းယၢၼ်းၶႃႈ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉၵေႃႈ ပိူဝ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းထႅင်ႈဝၼ်းၼိုင်ႈၼႆလႄႈ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ် မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇၶႃႈ။ ၵူၺ်းၼႃႇ ဝၼ်းမိူဝ်ႈၽုၵ်ႈၼႆႉ ၶိင်ႇၼႃႇလီၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈသီႇ သီႇၼႃႈမိူင်း ပဵၼ်ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃႈလိၼ် သိုဝ်ႉၶၢႆတီႈလိၼ် ဢူဝ်ႈ ၶႅမ်ႉၼႃႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းထႅင်ႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး လႆႈလီၶႃႈ။ ပဵၼ်ဝၼ်းဢမရိသၸူၵ်ႈၶႃႈ။ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ပုၵ်ႈၸေႃႇၵူဝ်းၵႂၢႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းထိုင်ႁႂ်ႈ သြႃႇသမမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ႁႂ်ႈပိူၼ်ႈမႅတ်ႉတႃႇဢီးလူ တၢင်းသူတၢင်းႁဝ်း ၽိတ်ႈ ပၢင်းလၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ။ ဢမရိသၸူၵ်ႈလႄႈ ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ၼင်ႇႁိုဝ်ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ ၼင်ႇႁိုဝ်ႁဝ်းၶႃႈတေႁဵတ်းတေႃႇၵေႃႇမၢၼ် ၵွပ်ႈပိူဝ်ႈဝႃႈ ႁဝ်းယူႇၼႂ်းဝတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇတီႈတေႁႃလဵင်ႉတွင်ႉ ႁႃလဵင်ႉၼႃႈႁိူၼ်းတႃယေးၽူဝ်မေး တေလႆႈၵိၼ်ဢိမ်ႇၼွၼ်းဢုၼ်ႇ တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ သုတ်းတွင်ႉတိူင်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီၶႃႈ။ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၶႃႈ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၽုၵ်ႈ ပေႃးႁိူၼ်းၵႂႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇၼေႃႈ၊ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလႅင်ၼႄႇ လႅင်ထဝ်ႈလႅင်ၼုမ်ႇၼႄႇ သီၶၢဝ်ထဝ်ႈၼႄႇ ၸႃႉၸိူဝ်းၼႆႉ သီၶဵဝ် မုၼ်ထဝ်ႈမုၼ်ၼုမ်ႇ သီၶမ်းၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ပိူၼ်ႈဢဝ် ၼမ်ႉမုတ်ႉၼမ်ႉသႂ် လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တေၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၶူးၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ သၼ်ႇတႃႉၵၢင်ၸႂ် ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅၼ်းတေႃႈ ႁႂ်ႈလႆႈမျႃႉ ႁႂ်ႈလႆႈထွၵ်ႈ ႁႂ်ႈလႆႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ဢၼ်ဝႃႈၼၼ်ႉၵေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇ ၸတႃႇဝႃႇသၼႃႇယဝ်ႉ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢၼ်ဝႃႈၼၼ်ႉၵေႃႈ ႁဵတ်းတေႃႇၵေႃႇမၢၼ် သင်တၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇသိူဝ်းၸႂ် ယူႇၼႂ်းသၽႃႇဝ ဢယွႆႇလႂ် ၼႃႈတီႈလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်း လႆႈၵျႃႉမျႃႉထွၵ်ႈမျွၵ်ႈပၼ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။